လုၵ်ႈဢွၼ်ႇယိင်း ဢႃႇယု 9 ၶူပ်ႇတဵမ် တႅမ်ႈလိၵ်ႈယွၼ်းတၢင်းၸွႆႈထႅမ် တီႈယူႇ My country is something ဢဵၼ်ႇ ပဵၼ်ၶၢဝ်ႇလိုဝ်းလင် ၸွတ်ႇတူဝ်ႈၵႂႃႇ ၼႂ်းသူဝ်ႇသျႄႇမီႇတီႇယႃႇ မိူဝ်ႈလုၵ်ႈဢွၼ်ႇယိင်းၵေႃႉၼိုင်ႈ တႅပ်းတတ်းတႅမ်ႈလိၵ်ႈယွၼ်းတၢင်းၸွႆႈထႅမ် ထိုင်တီႈ ယူႇဢဵၼ်ႇ ၸွႆႈႁႂ်ႈမႃးၸွႆႈလိူဝ် မိူင်းႁူမ်ႈတုမ် ႁႂ်ႈၵတ်းယဵၼ်ၶိုၼ်းမိူၼ်ၼင်ႇၵဝ်ႇ။ မိူဝ်ႈဝၼ်းထီႉ 29 လိူၼ်မၢတ်ႉၶျ် ပီ 2021 လိူၼ် 4 လွင်ႈ 2 ၶမ်ႈ ပီတႆး 2015 ၼႆႉ သိုဝ်ႇၶၢဝ်ႇၼွၵ်ႈမိူင်း တၢင်ႇဢွၵ်ႇ ဢွၼ်ၼမ်းၵၼ် ၸီႉၸမ်ႈလၢႆးႁဵတ်းတၢင်းသၢင်ႈ ၶွင်ႇသီႇမၢၼ်ႈ ဢၼ်ၸွမ်းပိုတ်းယိုဝ်းၶႃႈႁႅမ်ၵူၼ်းမိူင်းတၢႆ ဢမ်ႇထၢတ်ႇ ဢမ်ႇဝၢႆး ဢမ်ႇဝႆႉၶၢဝ်းယၢမ်း ဢမ်ႇဝႃႈၵၢင်ဝၼ်းၵၢင်ၶိုၼ်းသင်သေ ၶဝ်ႈသွၵ်ႈတဝ်ၼႂ်းႁိူၼ်းယေး ႁဵတ်းႁႂ်ႈၸွမ်းၼင်ႇၸႂ်ၶဝ် ၶႂ်ႈလႆႈၶႂ်ႈပဵၼ် ႁဵတ်းႁႂ်ႈမီးလုၵ်ႈဢွၼ်ႇ ဢႃႇယု 18 လူင်းတႂ်ႈတၢႆ လူႉသဵင်ႈၵႂႃႇ ဢမ်ႇယွမ်း 10 ပၢႆ ဝႃႈၼင်ႇၼႆ။ ယွၼ်ႉလၢႆးႁဵတ်းသၢင်ႈ ၶွင်ႇသီႇသိုၵ်းမၢၼ်ႈၼႆႉသေ ယၢမ်းၵၢင်ၼႂ်ၶမ်ႈ ၵၢင်ၶိုၼ်းၵေႃႈလီ ၵၢင်ၶမ်ႈၵေႃႈလီ လႆႈငိၼ်းသဵင်မၢၵ်ႇၵွင်ႈတႅၵ်ႇယူႇ ၶိူဝ်းယႂ်ႇယႂ်ႇ ထိုင်တီႈပေႃးၼွၼ်းဢမ်ႇလပ်းလႆႈသေလႄႈ မီးလုၵ်ႈဢွၼ်ႇယိင်း ဢႃႇယု 9 ၵေႃႉၼိုင်ႈ လႆႈတႅမ်ႈလိၵ်ႈထိုင် ၸုမ်းၸၢတ်ႈလုမ်ႈၾႃႉ ယူႇဢဵၼ်ႇ ၸွႆႈႁႂ်ႈမိူင်းႁူမ်ႈတုမ်ၵတ်းယဵၼ်မိူၼ်ၼင်ႇၵဝ်ႇ ဝႃႈၼႆ။ ၼႂ်းလိၵ်ႈၽိုၼ်ၼႆႉဝႃႈ ဢၼ်ယိင်းဢႃႇယု 9 ၶူပ်ႇ လႆႈတႅမ်ႈၵမ်ႁႅင်ႈသေ တႅမ်ႈဝႆႉၼႂ်းပပ်ႉလိၵ်ႈပဝ်ႇဝႃႈ When world, can you help my country because I want to go to my school. I want to visit to around the Myanmar. I afraid the noise of gun. I want to be normal of for my country. I hope my friend got my sure. I really sad for die so many people. Thank you for waiting from Myanmar. Date 2027 last 3 last 2021 time 1:30 PM. ငဝ်းလၢႆးၼႂ်းမိူင်းၶႃႈယိင်း ၽိတ်ႈပိူင်ႈႁၢႆႉႁႅင်းဝႆႉ မႃးၸွႆႈထႅမ်ပၼ် မိူင်းၶႃႈယိင်းၸွင်ႇလႆႈ။ ယွၼ်ႉၶႃႈယိင်း ၼိုင်ႈ ၶႂ်ႈၵႂႃႇႁူင်းႁဵၼ်းသွၼ်လိၵ်ႈ၊ သွင် ၶႃႈယိင်းၶႂ်ႈၵႂႃႇလႄႇဢႅဝ်ႇလႄႇ ၸွတ်ႇတူဝ်ႈၵႂႃႇတင်းမိူင်းႁူမ်ႈတုမ်၊ သၢမ် ၶႃႈယိင်းၵူဝ်သဵင်ၵွင်ႈသဵင်မၢၵ်ႇမႃး၊ ၶႃႈယိင်းၶႂ်ႈႁၼ်ဝၢၼ်ႈမိူင်းၵတ်းယဵၼ်မိူၼ်ၵဝ်ႇၶိုၼ်း၊ ၶႃႈယိင်းဝူၼ်ႉဝႃႈ ဢွင်ႇသၢၼ်းသူႉၸီႇ တေလႆႈထုၵ်ႇပွႆႇတူဝ်ဢွၵ်ႇမႃးၶိုၼ်း။ ၶႃႈယိင်းပဵၼ်ဢၼ်ၸူမ်း ပဵၼ်ဢၼ်ၸႂ်ဢမ်ႇလီ တီႈမီးၵူၼ်းၼႂ်းမိူင်း လႆႈလူႉသဵင်ႈတၢႆၵႂႃႇ တင်းလူင်တင်းၼမ် ၸိူဝ်းၼႆႉ ယိၼ်းၸူမ်း တီႈဢၢၼ်ႇၽိုၼ်လိၵ်ႈၶႃႈယိင်းၼႆႉယဝ်ႉဝႃႈ။ ဢၼ်ႁဵတ်းႁႂ်ႈလိၵ်ႈၽိုၼ်ၼႆႉ လိုဝ်းလင်ၸွတ်ႇတူဝ်ႈၵႂႃႇၼႆႉၵေႃႈဝႃႈ ၵွပ်ႈဝႃႈမီးၽူႈသိုဝ်ႇၶၢဝ်ႇ CNA ၸိုဝ်ႈဝႃႈ မေႇဝူင်း လႆႈၶႂၢင်ႉတီႈဢူႈမႄႈလုၵ်ႈဢွၼ်ႇယိင်းၼႆႉသေ တၢင်ႇၶိုၼ်ႈတီႈၼႂ်းထဝိတ်ႉတိူဝ်ႇ သူၼ်တူဝ်မၼ်းၼၢင်းဝႆႉ လႄႈ မီးတၢင်းယုမ်ႇယမ်ဝႃႈ လိၵ်ႈၽိုၼ်ၼႆႉ တေႁဵတ်းႁႂ်ႈႁွတ်ႈထိုင်ၸၢတ်ႈလုမ်ႈၾႃႉ ယူႇဢဵၼ်ႇ တေႁႃလွၵ်းလၢႆးတၢင်းၸွႆႈထႅမ် မိူင်းႁူမ်ႈတုမ်လႆႈ ဝႃႈၼင်ႇၼႆယဝ်ႉဝႃႈ။ တႄႇၸဵမ်မိူဝ်ႈဝၼ်းထီႉ 1 ၾႅပ်ႉဝႃႇရီႇ 2021 ၼႆႉဝႃႈ မၢၼ်ႈတပ်ႉမတေႃႇ သိမ်းဢႃႇၼႃႇ ထိုင်မႃးမိူဝ်ႈဝၼ်းထီႉ 29 လိူၼ်မၢတ်ႉၶျ်ၼႆႉဝႃႈ ၶွင်ႇသီႇသိုၵ်းမၢၼ်ႈ လႆႈၶႃႈႁႅမ်ၵူၼ်းမိူင်း ႁူမ်ႈပႃးတင်းလုၵ်ႈဢွၼ်ႇလဵၵ်ႉ လူႉသဵင်ႈတၢႆၵႂႃႇ ဢမ်ႇယွမ်း 500 ၵေႃႉယဝ်ႉသေ မီးၵူၼ်းမိူင်းထုၵ်ႇတီႉယွပ်းၸွမ်းထႅင်ႈဝႆႉ ၼမ်ထိုင် 2574 ၵေႃႉလႄႈ သိုၵ်းမၢၼ်ႈ တိုၵ်ႉမီးလွင်ႈလမ်းတီႉယွပ်းၵူၼ်းမိူင်း ဢမ်ႇဝႃႈၵၢင်ဝၼ်းၵၢင်ၶိုၼ်း ဢမ်ႇထၢတ်ႇဢမ်ႇဝၢႆး ဝႃႈၼင်ႇၼႆ။ ၶၢဝ်ႇငၢဝ်း ဢိင်ၼိူဝ်တႆးလွတ်ႈလႅဝ်း ယွၼ်းပီႈၼွင်ႉၶဝ် သူင်ႇသျႄးပၼ် ႁႂ်ႈပိူၼ်ႈပေႃးလႆႈႁူႉထိုင် ႁႂ်ႈယူႇဢဵၼ်ႇ ပေႃးလႆႈႁၼ်ထိုင်သေၵမ်း။ မႂ်ႇသုင်ၶႃႈ။